မႂ်ႇသုင်ၶႃႈ ၸုမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ်ၸဵင်လပ်း လၵ်းၼီႈပီတႆး 2114 ၼီႈ၊ ပီၶရိတ်ႉ 2019 လိူၼ်တီႇသႅမ်ႇပႃႇ ဝၼ်းထီႉ 25 ပဵၼ်ဝၼ်းပုတ်ႉၼႆၶႃႈဢေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇလၢႆလၢႆႁူဝ်ၶေႃႈသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၶၢဝ်ႇဢၼ်ၼင်ႇသုတ်း ပုၼ်ႈတႃႇဝၼ်းမိူဝ်ႈၼႆႉ ပဵၼ်ၶၢဝ်ႇ ယွၼ်ႉၶွမ်ႇပၼီႇၼႂ်းမိူင်းထႆး ပိၵ်ႉဢိုတ်းပႅတ်ႈလႄႈ ၵူၼ်းႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် 200 ပၢႆ ဢမ်ႇမီးတီႈႁဵတ်းၵၢၼ်ၼႆၶႃႈ။ မိူဝ်ႈဝၼ်းထီႉ 23 လိူၼ်တီႇသႅမ်ႇပႃႇၼၼ်ႉ ၶွမ်ႇပၼီႇႁဵတ်းဢွၵ်ႇ ၶိူင်ႈၵမ်ႉၵႅမ်လူတ်ႉၵႃး ဢၼ်မီးၼႂ်းပိုၼ်ႉတီႈဢုမ်ၼွႆႉ ၸႄႈတွၼ်ႈသမုတ်ႉသႃၶွၼ်း ၸိုင်ႈထႆး ပိၵ်ႉဢိုတ်းပႅတ်ႈလႄႈ ၵူၼ်းႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် 200 ပၢႆ ဢၼ်ႁဵတ်းၵၢၼ်တီႈၶွမ်ႇပၼီႇၼၼ်ႉ ဢမ်ႇမီးတီႈႁဵတ်းၵၢၼ်ဝႃႈၼႆ။ တီႈၼႂ်းၶွမ်ႇပၼီႇဢၼ်ပိၵ်ႉဢိုတ်းပႅတ်ႈၼၼ်ႉ မီးၵူၼ်းႁဵတ်းၵၢၼ် 1000 ပၢႆ၊ ၼႂ်းၼၼ်ႉ ၵူၼ်းႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် ႁဵတ်းၵၢၼ်ယူႇ 200 ပၢႆဝႃႈၼႆ။ ယွၼ်ႉၶွမ်ႇပၼီႇပိၵ်ႉဢိုတ်းပႅတ်ႈလႄႈ ၼင်ႇႁိုဝ်ၵူၼ်းႁႅင်းၵၢၼ်ယၢၼ်မိူင်းၶဝ် ပေႃးတေလႆႈၵႃႈတွပ်ႇတႅၼ်း ၸွမ်းၼင်ႇပၵ်းပိူင်မၢႆမီႈမိူင်းထႆးမီးၼၼ်ႉ ယူႇတီႈလုမ်းၽွင်းတၢင်မိူင်းႁူမ်ႈတုမ် ဢၼ်ၵဵဝ်ႇၵပ်းမိူင်းထႆးၼၼ်ႉ တိုၵ်ႉႁဵတ်းသၢင်ႈဝႆႉယူႇဝႃႈၼႆ။ ယၢမ်းမိူဝ်ႈလဵဝ်တႄႉ ၵူၼ်းႁႅင်းၵၢၼ်ယၢၼ်မိူင်း ဢၼ်ႁဵတ်းၵၢၼ်ၼႂ်းၶွမ်ႇပၼီႇဢၼ်ပိၵ်ႉဢိုတ်းပႅတ်ႈၼၼ်ႉ ဢွၼ်ၵၼ်ပႂ်ႉယူႇ တႃႇတေလႆႈၵႃႈတွပ်ႇတႅၼ်းဝႃႈၼႆ။ ၼႂ်းသွင်သၢမ်လိူၼ်ၼႆႉၵူၺ်း ႁူင်းၵၢၼ် ဢမ်ႇၼၼ် ၶွမ်ႇပၼီႇၵမ်ႈၽွင်ႈ ဢၼ်မီးၼႂ်းမိူင်းထႆး ပိၵ်ႉဢိုတ်းပႅတ်ႈလႄႈ ၵူၼ်းႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် 1000 ပၢႆ ဢမ်ႇမီးၵၢၼ်တႃႇတေႁဵတ်းသေ ၶိုၼ်းဢွၼ်ၵၼ်မိူဝ်းၶိုၼ်း မိူင်းႁူမ်ႈတုမ် မိူင်းၽႂ်မိူင်းမၼ်းဝႃႈၼႆ။ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2019 ၸမ်သဵင်ႈၼႆႉၵေႃႈ ႁူင်းၵၢၼ်ဢၼ်ၼိုင်ႈ ဢၼ်မီးတီႈၸႄႈတွၼ်ႈၶျူၼ်းပူႇရီႇ ပိၵ်ႉဢိုတ်းလႄႈ ၵူၼ်းႁႅင်းၵၢၼ်ယၢၼ်မိူင်း 400 ပၢႆ ဢမ်ႇမီးၵၢၼ်တႃႇတေႁဵတ်း။ မိူဝ်ႈဝၼ်းထီႉ 1 လိူၼ်ၼူဝ်ႇဝႅမ်ႇပႃႇၼၼ်ႉၵေႃႈ ႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် 200 ပၢႆ ဢၼ်ႁဵတ်းၵၢၼ်တီႈႁူင်းၵၢၼ်ၼိူဝ်ႉၵႆႇ ဢၼ်မီးၼႂ်းၸႄႈဝဵင်းၼၶွၼ်းပထူမ် ဢမ်ႇလႆႈငိုၼ်းလိူၼ်လႄႈ ယူႇတီႈလုမ်းၽွင်းတၢင်မိူင်းႁူမ်ႈတုမ် လႆႈၸွႆႈထႅမ်ဝႆႉယူႇဝႃႈၼင်ႇၼႆ။ ၸုမ်းတူင်ႇဝူင်းၵူၼ်းၶဝ် လၢမ်းၶၢတ်ႈဝႆႉဝႃႈ တီႈၼႂ်းမိူင်းထႆးၼႆႉ ၵူၼ်းႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် ႁဵတ်းၵၢၼ်ယူႇၼႂ်းမိူင်းထႆး မီးမွၵ်ႈ 4 လၢၼ်ႉပၢႆ။ ၼႂ်းၼၼ်ႉ ၸိူဝ်းဢၼ်ယိပ်းတိုဝ်းဝႂ်ပၢတ်ႉသပွတ်ႉ ဢၼ်ပဵၼ်တၢင်းၵၢၼ် ထုၵ်ႇမႅၼ်ႈၸွမ်းမၢႆမီႈမိူင်းထႆးၼၼ်ႉ မီးမွၵ်ႈ 2 လၢၼ်ႉပၢႆသေ ၵမ်ႈၽွင်ႈသမ်ႉ ဢမ်ႇမီးဝႂ်ပၢတ်ႉသပွတ်ႉသေ ယူႇသဝ်းဝႆႉၵေႃႈမီးၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ သိုပ်ႇမႃးၼႆႉၵေႃႈ ပဵၼ်ၶၢဝ်ႇ ပၢင်ၵုမ် JICM တေၸတ်းႁဵတ်းၼႂ်းလိူၼ်ၼႃႈၼႆႉၼႆၶႃႈဢေႃႈ။ ပၢင်ၵုမ် JICM ဢၼ်ၵိုတ်းလိုဝ်ႈဝႆႉ ၶၢဝ်းတၢင်းပီပၢႆၼၼ်ႉ တေၶိုၼ်းၸတ်းႁဵတ်းၼႂ်းဝၼ်းထီႉ 8 လိူၼ်ၸၼ်ႇဝႃႇရီႇ ပီ 2020 ၼႆႉၼႆ ၽူႈၵိူဝ်းၵုမ် ၶွမ်ႇမသျိၼ်ႇငမ်းယဵၼ် လၢတ်ႈတီႈသိုဝ်ႇၶၢဝ်ႇ ၼႂ်းပၢင်သပ်းၸႅင်ႈၶၢဝ်ႇ ဢၼ်ၸတ်းႁဵတ်းတီႈဝဵင်းတႃႈၵုင်ႈ ဝၢႆးပၢင်ၵုမ်ႁၢင်ႈႁႅၼ်း JICM မိူဝ်ႈဝၼ်းထီႉ 22 လိူၼ်တီႇသႅမ်ႇပႃႇ ပီ 2019 ၼႆႉဝႃႈၼင်ႇၼႆ။ ပၢင်ၵုမ်လူင် ဢုပ်ႇဢူဝ်းငူပ်ႉငီႉ ၵဵဝ်ႇလူၺ်ႈၵၢၼ်ပွင်သၢင်ႈ ၼႄၼမ်ႉၼႄတူဝ် ၶေႃႈတူၵ်းလူင်း ၵၢၼ်ၵိုတ်းယိုတ်း လွင်ႈတိုၵ်းယိုဝ်းၸိုင်ႈမိူင်းပတ်းပိုၼ်ႉ JICM ဢမ်ႇၼၼ် ပၢင်ၵုမ်ၽူႈၼမ်းသုင်သုတ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA လႄႈ ၽူႈၼမ်းသုင်သုတ်း ၼႂ်းတပ်ႉသိုၵ်းမၢၼ်ႈ ဢိၵ်ႇတင်း ၽူႈဢွၼ်ႁူဝ် ၼႂ်းၸုမ်းလူင်ပွင်ၸိုင်ႈၼၼ်ႉ တေၸတ်းႁဵတ်းၼႂ်းဝၼ်းထီႉ 8 လိူၼ်ၸၼ်ႇဝႃႇရီႇ ပီ 2020 လိူၼ်ၼႃႈၼႆႉၼႆ ၽူႈၵိူဝ်းၵုမ် ၶွမ်ႇမသျိၼ်ႇငမ်းယဵၼ် လူင်ပွင်ၸိုင်ႈ ဢူးလႃႉမွင်ႇသျူၺ်ႇ လၢတ်ႈတီႈသိုဝ်ႇၶၢဝ်ႇၼင်ႇၼႆ။ ၸွမ်းၼင်ႇသဵၼ်ႈတၢင်းလိၵ်ႈႁူမ်ႈမၢႆ NCA မီးဝႆႉၼၼ်ႉ ပေႃးဢုပ်ႇဢူဝ်းငူပ်ႉငီႉၵၼ် ၼႂ်းပၢင်ၵုမ် JICM ယဝ်ႉၼႆၵေႃႈ ၶေႃႈလႆႈၸႂ် ၼႂ်းပၢင်ၵုမ် JICM ၼၼ်ႉ တေၶိုၼ်းဢဝ်ဢုပ်ႇဢူဝ်းတူၵ်းလူင်းလႆႈၸႂ်ၵၼ် တီႈၼႂ်းပၢင်ၵုမ် ၵေႃႇၵမ်ၵၢၼ်ႁူမ်ႈ ၵၢၼ်ဢုပ်ႇဢူဝ်းလွင်ႈငမ်းယဵၼ် မိူင်းႁူမ်ႈတုမ် UPDJC သေ ၶေႃႈလႆႈၸႂ်ၸိူဝ်းၼၼ်ႉၵေႃႈ တေၶိုၼ်းသိုပ်ႇဢုပ်ႇဢူဝ်းၵၼ်ၵႂႃႇထႅင်ႈ တီႈၼႂ်းပၢင်ၵုမ်လူင် လွင်ႈငမ်းယဵၼ် မိူင်းႁူမ်ႈတုမ် ဢမ်ႇၼၼ် ပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီၼၼ်ႉ ဝႃႈၼင်ႇၼႆ။ မိူဝ်ႈၼႂ်းဝၼ်းထီႉ 22 လိူၼ်တီႇသႅမ်ႇပႃႇၼႆႉ လူင်ပွင်ၸိုင်ႈ တပ်ႉသိုၵ်းမၢၼ်ႈလႄႈ ၸုမ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆၵိုတ်းတိုၵ်း NCA 10 ၸုမ်း ၸတ်းႁဵတ်းပၢင်ၵုမ်ႁၢင်ႈႁႅၼ်း JICM တီႈႁူင်းႁေႃလူင် NRPC ဝဵင်းတႃႈၵုင်ႈသေ ၸင်ႇလႆႈၶေႃႈတူၵ်းလူင်းၵၼ်ဝႃႈ တေၸတ်းႁဵတ်းပၢင်ၵုမ် JICM ၼႂ်းဝၼ်းထီႉ 8 လိူၼ်ၸၼ်ႇဝႃႇရီႇ ပီ 2020 ၼႆႉ ဝႃႈၼႆ။ တီႈၼႂ်းပၢင်ၵုမ်ၼၼ်ႉၵေႃႈ လႆႈၶေႃႈတူၵ်းလူင်းၵၼ် ပႅတ်ႇၶေႃႈ။ ၼႂ်းၼၼ်ႉပႃးဝႆႉဝႃႈ ပေႃးထိုင်မႃးဢွၼ်ၼႃႈ ၼႂ်းၵၢင်ပီ 2020 ၼႆႉ တင်းသၢမ်ၽၢႆႇ ယိူင်းဢၢၼ်းတေၸတ်းႁဵတ်းပၢင်ၵုမ်လွင်ႈငမ်းယဵၼ်မိူင်းႁူမ်ႈတုမ် ဢမ်ႇၼၼ် ပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီၵႂႃႇ ဝႃႈၼႆ။ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2018 ပူၼ်ႉမႃးၼႆႉၵေႃႈ ၽူႈၼမ်းလူင်ပွင်ၸိုင်ႈ တပ်ႉသိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၸတ်းႁဵတ်းပၢင်ၵုမ် JICM သေ မီးလွင်ႈၶွင်ႉၶမ်ၵၼ် ၼႂ်းပၢင်ၵုမ်ၼၼ်ႉလႄႈ ၸုမ်းႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ပိုၼ်ၽၢဝ်ႇၵိုတ်းလိုဝ်ႈပၢင်ၵုမ်ၵၢၼ်မိူင်း ဢၼ်ပဵၼ်တၢင်းၵၢၼ်သေယဝ်ႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈ ပိုၼ်ၽၢဝ်ႇၵိုတ်းလိုဝ်ႈပၢင်ၵုမ် ၸုမ်းလူလွမ်ပႂ်ႉတူၺ်း ၵၢၼ်ၵိုတ်းယိုတ်းလွင်ႈတိုၵ်းယိုဝ်း JMC ၵူႈၸၼ်ႉၸၼ်ႉၼႆလႄႈ ဝၢႆးသေၼၼ်ႉ ပၢင်ၵုမ်ၶတ်းၵၢၼ်ငမ်းယဵၼ် ဢၼ်ၵဵဝ်ႇတင်းလိၵ်ႈၶူဝ်းမၢႆ NCA ဢၼ်ပဵၼ်တၢင်းၵၢၼ် မိူၼ်ၸိူင်ႉၼင်ႇ ပၢင်ၵုမ် UPDJC၊ JICM လႄႈ JMC ၵူႈၸၼ်ႉၸၼ်ႉၸိူဝ်းၼႆႉၵေႃႈ လႆႈၵိုတ်းလိုဝ်ႈဝႆႉ တေႃႇထိုင်ယၢမ်းလဵဝ်ၵေႃႈ မီးပီပၢႆယဝ်ႉ ဝႃႈၼႆ။ မိူဝ်ႈၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2019 ပူၼ်ႉမႃးၼႆႉၵေႃႈ ဢၢင်ႈၸတ်းႁဵတ်းပၢင်ၵုမ် JICM ဝၢႆးပၢင်ပွႆးၶွပ်ႈၶူပ်ႇ 4 ပီ လူင်းလၢႆးမိုဝ်းလိၵ်ႈၶူဝ်းမၢႆ NCA။ ၵူၺ်းၵႃႈ ၵွပ်ႈပိူဝ်ႈတပ်ႉသိုၵ်းမၢၼ်ႈ ႁႄႉႁၢမ်ႈသဵၼ်ႈတၢင်း ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ပဵၼ်ပႃး ႁူဝ်ပဝ်ႈၸူဝ်ႈၶၢဝ်း ၸုမ်းၼႃႈၵၢၼ်ငမ်းယဵၼ် PPST လႄႈ ပၢင်ၵုမ်ၵေႃႈ ၸင်ႇလႆႈၵိုတ်းယင်ႉဝႆႉၸူဝ်ႈၶၢဝ်း။ ပၢင်ၵုမ်လွင်ႈငမ်းယဵၼ်မိူင်းႁူမ်ႈတုမ် ဢမ်ႇၼၼ် ပၢင်ၵုမ်လူင်ပၢင်လူင် 21 ႁူဝ်ပၢၵ်ႇပီၼႆႉ လႆႈၸတ်းႁဵတ်းမႃး မိူဝ်ႈပၢၼ်လူင်ပွင်ၸိုင်ႈ ဢူးတဵင်းၸဵင်ႇ မိူဝ်ႈပီ 2016 ၼၼ်ႉ ပွၵ်ႈၼိုင်ႈ၊ ၼႂ်းပၢၼ်လူင်ပွင်ၸိုင်ႈ NLD မိူဝ်ႈပီ 2016၊ ပီ 2017 လႄႈ ပီ 2018 ၼႆႉ လႆႈၸတ်းႁဵတ်းမႃးယဝ်ႉ သၢမ်ပွၵ်ႈသေ လႆႈၶေႃႈတူၵ်းလူင်းလႆႈၸႂ်ၵၼ်ဝႆႉ မီးယူႇ 51 ၶေႃႈ ဝႃႈၼႆ။ ယၢမ်းလဵဝ်တႄႉ တႃႇတေသိုပ်ႇဢုပ်ႇဢူဝ်း လွင်ႈၶတ်းၵၢၼ်ငမ်းယဵၼ် ၸွမ်းလူင်ပွင်ၸိုင်ႈ NLD ယၢမ်းမိူဝ်ႈလဵဝ်ၼႆႉ ၶၢဝ်းယၢမ်းၵိုတ်းလိူဝ်ထႅင်ႈ တေႃႇထိုင်ၵၢင်ပီ 2020 ၸူဝ်ႈၵႃႈပႆႇထိုင်ပၢင်လိူၵ်ႈတင်ႈၵူၺ်းယဝ်ႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးသိုပ်ႇတူၺ်းၶၢဝ်ႇ ပႃႇတီႇၸၢဝ်းၶိူဝ်းၶၢင်ထႅင်ႈၼိုင်ႈပႃႇတီႇ မႃးႁူမ်ႈၵၼ်တင်း ပႃႇတီႇၵူၼ်းမိူင်းၶၢင်ၼႆၶႃႈ။ ပႃႇတီႇၵူၼ်းမိူင်းၶၢင် KSPP ဢၼ်ပဵၼ်ပႃႇတီႇၸၢဝ်းၶိူဝ်းၶၢင် သၢမ်ၸုမ်းႁူမ်ႈၵၼ်သေ ၶွတ်ႇၽွတ်ႈပႃႇတီႇမႂ်ႇဝႆႉၼၼ်ႉ ယၢမ်းလဵဝ် မီးပႃႇတီႇၸၢဝ်းၶိူဝ်းၶၢင်ထႅင်ႈၼိုင်ႈပႃႇတီႇ မႃးႁူမ်ႈၵၼ်တင်း ပႃႇတီႇၵူၼ်းမိူင်းၶၢင်ထႅင်ႈ ဝႃႈၼႆၶႃႈ။ ပႃႇတီႇၵူၼ်းမိူင်းၶၢင် KSPP ၼႆႉ လုၵ်ႉတီႈပႃႇတီႇယႂ်ႇၼႂ်းမိူင်းၶၢင် ဢၼ်ပဵၼ်ပႃႇတီႇတီႇမူဝ်ႇၶရေႇသီႇၶၢင် KSDP၊ ပႃႇတီႇတီႇမူဝ်ႇၶရႅတ်ႉတိၵ်ႉၶၢင် KDP လႄႈ ပႃႇတီႇတီႇမူဝ်ႇၶရေႇသီႇလႄႈ ၽွမ်ႉႁူမ်ႈၸႄႈမိူင်းၶၢင်ၶဝ် မႃးႁူမ်ႈၵၼ်ဝႆႉပဵၼ်ပႃႇတီႇဢၼ်လဵဝ် ဝႃႈၼႆ။ ယၢမ်းလဵဝ် ပႃႇတီႇၸၢဝ်းၶိူဝ်းၶၢင် ဢၼ်ပဵၼ်ပႃႇတီႇၾႅတ်ႇတရႄႇတီႇမူဝ်ႇၶရေႇသီႇၸၢဝ်းၶိူဝ်းၽွမ်ႉႁူမ်ႈ UNFDP ၶိုၼ်းၶဝ်ႈႁူမ်ႈၸွမ်းၼႂ်းပႃႇတီႇၵူၼ်းမိူင်းၶၢင် KSPP သေ ၽူႈမီးပုၼ်ႈၽွၼ်းၶဝ် ဢွၼ်ၵၼ်လူင်းလၢႆးမိုဝ်းၸွမ်းၵၼ် တီႈလုမ်းၽူႈၵိူဝ်းၵုမ်ၸၢဝ်းၶိူဝ်းၶၢင် ဢၼ်မီးတီႈပွၵ်ႉသီႇတႃႇပူႇ ၸႄႈဝဵင်းမြစ်ၸီးၼႃးၵႂႃႇ ဝႃႈၼႆ။ ပႃႇတီႇၸၢဝ်းၶိူဝ်းၶၢင် ဢၼ်ပဵၼ်ပႃႇတီႇၾႅတ်ႇတရႄႇတီႇမူဝ်ႇၶရေႇသီႇၸၢဝ်းၶိူဝ်းၽွမ်ႉႁူမ်ႈ UNFDP ၼႆႉ ၶွတ်ႇၽွတ်ႈမႃးၼႂ်းလိူၼ်ၼူဝ်ႇဝႅမ်ႇပႃႇ ပီ 2017 သေ မိူဝ်ႈပၢင်လိူၵ်ႈတင်ႈသွမ်ႈ ပီ 2018 ၼၼ်ႉ ယၢမ်ႈၶဝ်ႈၶႄႉၶဵင်ႇတီႈၼင်ႈၼႂ်းသၽႃးၸိူဝ်ႉၸၢတ်ႈၸႄႈမိူင်းၶၢင် ၶဵတ်ႇလိူၵ်ႈတင်ႈမၢႆ 2၊ ၶဵတ်ႇလိူၵ်ႈတင်ႈသၽႃးၵူၼ်းမိူင်း ၸႄႈဝဵင်းတႃႇမူၺ်ႇ တိူင်းတႃႈၵုင်ႈ လႄႈ ၶဵတ်ႇလိူၵ်ႈတင်ႈတိူင်းလူင်မၢႆ 3 ၸႄႈဝဵင်းၸဵတ်ႉၵၢၼ်း ဢွင်ႈတီႈသၢမ်တီႈ ၵူၺ်းၵႃႈ ဢမ်ႇလႆႈဢွင်ႇပေႉသေတီႈ ဝႃႈၼႆ။ ယၢမ်းလဵဝ် ယွၼ်ႉပိူဝ်ႈပႃႇတီႇ UNFDP မႃးၶဝ်ႈႁူမ်ႈၸွမ်းပႃႇတီႇၵူၼ်းမိူင်းၶၢင် KSPP ယဝ်ႉလႄႈ ယူႇတီႈပႃႇတီႇသေ တေလႆႈသိုပ်ႇႁဵတ်းသၢင်ႈႁုပ်ႈသိမ်းပႃႇတီႇၵၢၼ်မိူင်း ႁႂ်ႈပဵၼ်တၢင်းၵၢၼ်ၵႂႃႇ ဝႃႈၼင်ႇၼႆ။ ၼင်ႇႁိုဝ်ပႃႇတီႇၸၢဝ်းၶိူဝ်းၶၢင်ၶဝ် ပေႃးတေပဵၼ်တူဝ်တႅၼ်းၵူၼ်းမိူင်းၶၢင်လႆႈၼၼ်ႉ ယၢမ်းမိူဝ်ႈလဵဝ် ပႃႇတီႇယႂ်ႇၼႂ်းမိူင်းၶၢင်သီႇၸုမ်း ၽွမ်ႉႁူမ်ႈပဵၼ်ပႃႇတီႇလဵဝ်ၵၼ်ယဝ်ႉ။ ၵူၺ်းၵႃႈ ဢၼ်ဢမ်ႇပႆႇႁူမ်ႈပွင်းသေ တိုၵ်ႉၵိုတ်းဝႆႉၼၼ်ႉ ယင်းတိုၵ်ႉမီးထႅင်ႈလၢႆလၢႆပႃႇတီႇယူႇသေ မုင်ႈမွင်းဝႃႈ ပႃႇတီႇၸိူဝ်းၼၼ်ႉၵေႃႈ တေမႃးၶဝ်ႈႁူမ်ႈၸွမ်းထႅင်ႈယူႇၼႆ ၽူႈမီးပုၼ်ႈၽွၼ်းၼႂ်းပႃႇတီႇၵူၼ်းမိူင်းၶၢင် KSPP လၢတ်ႈၼႄၼင်ႇၼႆ။ မိူဝ်ႈပၢင်လိူၵ်ႈတင်ႈပီ 2015 ၼၼ်ႉ ပႃႇတီႇၸၢဝ်းၶိူဝ်းဢၼ်မီးၼႂ်းၸႄႈမိူင်းၶၢင် ဢွၼ်ၵၼ်ၶတ်းၸႂ်ၶတ်းလိူၵ်ႈတင်ႈယူႇသေတႃႉၵေႃႈ ၶတ်းၸႂ်ၸိူင်ႉႁိုဝ်ၵေႃႈယႃႇ ဢမ်ႇပေႉလႆႈပႃႇတီႇၼူၵ်ႉယုင်း NLD လႄႈ ၼႂ်းပီ 2017 ၼၼ်ႉ ပႃႇတီႇၸၢဝ်းၶိူဝ်းၼႂ်းမိူင်းၶၢင်ၶဝ် ဢွၼ်ၵၼ်ၶတ်းၸႂ်ဢုပ်ႇဢူဝ်းၵၼ် ႁႂ်ႈပေႃးပဵၼ်ပႃႇတီႇလဵဝ်ၵၼ်လႆႈ ဝႃႈၼႆ။ ၼႂ်းပၢင်လိူၵ်ႈတင်ႈပီ 2015 ၼၼ်ႉ ပႃႇတီႇၼူၵ်ႉယုင်း NLD ၵူၺ်း လႆႈဢွင်ႇပေႉၶဵတ်ႇလိူၵ်ႈတင်ႈၼႂ်းမိူင်းၶၢင်တင်းၼမ်သေ ပႃႇတီႇၸၢဝ်းၶိူဝ်းၶၢင်သွင်ပႃႇတီႇၵူၺ်း လႆႈဢွင်ႇပေႉၶဵတ်ႇလိူၵ်ႈတင်ႈသီႇတီႈ တူဝ်ႈတၢင်းမိူင်းၶၢင် ဝႃႈၼင်ႇၼႆ။ ယွၼ်ႉပိူဝ်ႈၼၼ်လႄႈ ပေႃးထိုင်မႃးပၢင်လိူၵ်ႈတင်ႈပီ 2020 ၼႆႉၼႆၸိုင် ပႃႇတီႇၸၢဝ်းၶိူဝ်းၶၢင်ၶဝ် တေဢွၼ်ၵၼ်ၶတ်းၸႂ်ႁႂ်ႈဢွင်ႇပေႉလႆႈတီႈၼင်ႈၼႂ်းသၽႃးၸႄႈမိူင်းၶၢင် တီႈဢေႇမၼ်းတႃႇ 20 တီႈ ဝႃႈၼႆ။ ၼႂ်းမိူင်းၶၢင်ၼႆႉ လိူဝ်သေပႃႇတီႇသီႇပႃႇတီႇၽွမ်ႉႁူမ်ႈၵၼ် ဢၼ်ပဵၼ်ပႃႇတီႇၵူၼ်းမိူင်းၶၢင် KSPP ယဝ်ႉ ယင်းမီးထႅင်ႈပႃႇတီႇၸၢဝ်းၶိူဝ်း ဢၼ်ပဵၼ်ပႃႇတီႇၵုၼ်ႇၵရႅတ်ႉၸိူဝ်ႉၸၢတ်ႈ၊ ပႃႇတီႇၶွတ်ႇလိူတ်ႈၽွမ်ႉႁူမ်ႈၸိူဝ်ႉၸၢတ်ႈလေႃႇဝႃႇ၊ ပႃႇတီႇမႂ်ႇတီႇမူဝ်ႇၶရေႇသီႇၸၢဝ်းၶိူဝ်းၶၢင်၊ ပႃႇတီႇၶိုၼ်ႈယႂ်ႇမႂ်ႇသုင်ၸိူဝ်ႉၸၢတ်ႈလီႇသူႇ ဢမ်ႇၼၼ် တူႇလေးပႃႇတီႇၸိူဝ်းၼႆႉၼႆ လႆႈႁူႉၸွမ်းၼင်ႇ ၶေႃႈမုၼ်းၶၢဝ်ႇမျၢၼ်ႇမႃႇၼၢဝ်း ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇၵမ်းလိုၼ်းသုတ်း ပုၼ်ႈတႃႇဝၼ်းမိူဝ်ႈၼႆႉ ပဵၼ်ၶၢဝ်ႇ ၵူၼ်းမိူင်းၵၢၼ်းထွင်းၵျီး သွင်ၵေႃႉ ထုၵ်ႇၶႃႈႁႅမ်တၢႆသေ ဢဝ်ၽင်လိၼ်ၼႂ်းလုၵ်းလဵဝ်ၵၼ်ၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်တီႇသႅမ်ႇပႃႇၼႆႉ ၵူၼ်းမိူင်းဝဵင်းၵၢၼ်းထွင်းၵျီး တီႈမိူင်းရၶႅင်ႇ သွင်ၵေႃႉ ၽွင်းတိုၵ်ႉပၢတ်ႇၶဝ်ႈယူႇတီႈၼႂ်းၼႃး ႁိမ်းယေႇထူဝ်းတွင်ႇ ဢၼ်ယၢၼ်ၵႆၵၼ်တင်းဝဵင်းမွၵ်ႈ 3 လၵ်းၼၼ်ႉ ထုၵ်ႇသိုၵ်းမၢၼ်ႈ တပ်ႉမ 66 တီႉၺွပ်းဢဝ်တူဝ်ၵႂႃႇဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ လႆႈႁူႉဝႃႈ ၵူၼ်းမိူင်းသွင်ၵေႃႉ ဢၼ်ထုၵ်ႇသိုၵ်းမၢၼ်ႈတီႉၺွပ်းၵႂႃႇၼၼ်ႉ ၸိုဝ်ႈႁွင်ႉ ဢူးဢူးၼီႇတၢၼ်း ဢႃႇယု 63 ပီ ဢိၵ်ႇတင်း ဢူးၵိၼ်းၶျေႇ ဢႃႇယု 40 ပီ ပဵၼ်ၵူၼ်းဢၼ်ယူႇသဝ်းတီႈပွၵ်ႉယွႃႇတိတ်ႉ ဝဵင်းၵၢၼ်းထွင်းၵျီး မိူင်းရၶႅင်ႇဝႃႈၼႆ။ ၵူဝ်ႇသေႃးလႃႉသူၺ်ႇ ဢၼ်ပဵၼ်လုၵ်ႈၶူၺ် ဢူးဢူးၼီႇတၢၼ်း လၢတ်ႈဝႃႈ ဝၢႆးသေသိုၵ်းမၢၼ်ႈတီႉၺွပ်းဢဝ်တူဝ်ၶဝ်ၵႂႃႇ ႁိုင်မွၵ်ႈ 4 ဝၼ်းယဝ်ႉ ႁဝ်းၶႃႈၸင်ႇႁႃထူပ်းႁၼ် ၶၢပ်ႈတူဝ်တၢႆၶဝ်သွင်ၵေႃႉ ဢၼ်ၽင်လိၼ်ဝႆႉၼႂ်းလုၵ်းလဵဝ်ၵၼ်ဝႃႈၼႆ။ ၵူဝ်ႇသေႃးလႃႉသူၺ်ႇ သိုပ်ႇလၢတ်ႈထႅင်ႈဝႃႈ ၵဵဝ်ႇလူၺ်ႈလွင်ႈ ဢူးဢူးၼီႇတၢၼ်း ဢိၵ်ႇတင်း ဢူးၵိၼ်းၶျေႇ ထုၵ်ႇၶႃႈႁႅမ်တၢႆၼႆႉသေ ႁဝ်းၶႃႈလႆႈတၢင်ႇလၢတ်ႈဝႆႉတီႈႁူင်းပလိၵ်ႈမၢၼ်ႈ ဝဵင်းၵၢၼ်းထွင်းၵျီးယူႇဝႃႈၼင်ႇၼႆ။ လွင်ႈၵူၼ်းမိူင်းဝဵင်းၵၢၼ်းထွင်းၵျီး သွင်ၵေႃႉ ထုၵ်ႇၶႃႈႁႅမ်တၢႆၼႆႉ ပဵၼ်မူႇလႂ်ၸုမ်းလႂ် ပဵၼ်ၽႂ်ၵေႃႉလႂ် ပဵၼ်ႁွႆးမိုဝ်းၽႂ်ၵေႃႉၶႃႈႁႅမ်တၢႆ ဢၼ်ဝႃႈၼၼ်ႉ ဢမ်ႇပႆႇလႆႈႁူႉၸွမ်းလီလီသေတႃႉ တပ်ႉသိုၵ်းမၢၼ်ႈတင်း တပ်ႉသိုၵ်းရၶႅင်ႇ AA တႄႉ သွင်ၽၢႆႇမီးလွင်ႈၵၢဝ်ႇၼႄၸီႉၸမ်ႈတေႃႇၵၼ်ဝႆႉယူႇဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၼႂ်းပိုၼ်ႉတီႈဢၼ်ၵူၼ်းမိူင်းသွင်ၵေႃႉ လႆႈထုၵ်ႇယိုဝ်းတၢႆၵႂႃႇၼၼ်ႉ ပဵၼ်ပိုၼ်ႉတီႈတပ်ႉသိုၵ်းမၢၼ်ႈတင်း သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းလႄႈ ၽၢႆႇတပ်ႉသိုၵ်းမၢၼ်ႈ ၸဝ်ႈသိုၵ်းလူင်ဝဵၼ်းသေႃႇဢူး ၽူႈၵွၼ်းတိူင်းသိုၵ်းပွတ်းဝၼ်းတူၵ်းတႄႉ ဢွၵ်ႇမႃးလၢတ်ႈဝႃႈ ယွၼ်ႉလႆႈႁၼ်ၵူၼ်းၸၢႆးသွင်ၵေႃႉ တိုၵ်ႉမႅၼ်ႈၽွင်းႁၢင်ႈမၢၵ်ႇတႅၵ်ႇယူႇလႄႈ ၸင်ႇပိုတ်းယိုဝ်းၶႃႈႁႅမ်တၢႆပႅတ်ႈဝႃႈၼႆ။ လွင်ႈၼႆႉၵေႃႈ ၽၢႆႇတၢင်းၶႅင်ႇတုၵ်ႉၶ ၽူႈတၢင်လၢတ်ႈတပ်ႉသိုၵ်းရၶႅင်ႇ AA သမ်ႉလၢတ်ႈဝႃႈ ႁဝ်းၶႃႈလႆႈႁူႉဝႃႈ ၵူၼ်းမိူင်းဝဵင်းၵၢၼ်းထွင်းၵျီး သွင်ၵေႃႉၼႆႉ ႁဵတ်းၵၢၼ်ပၢတ်ႇၶဝ်ႈၼႂ်းၼႃးယူႇ၊ ၽၢႆႇသိုၵ်းမၢၼ်ႈသမ်ႉ တီႉၺွပ်းၶဝ်ၵႂႃႇ ဢမ်ႇၸွမ်းတြႃးသေ ဢဝ်ၵွင်ႈယိုဝ်းၶႃႈတၢႆပႅတ်ႈၸိူင်ႉၼႆ မၼ်းပွင်ႇဝႃႈ ၽၢႆႇတပ်ႉသိုၵ်းမၢၼ်ႈ ပူၼ်ႉပႅၼ်လွင်ႈမၢႆမီႈသိုၵ်း သိုဝ်ႈၼႃႈသိုဝ်ႈတႃဝႃႈၼင်ႇၼႆ။ ၸွမ်းၼင်ႇသဵၼ်ႈမၢႆၼႂ်းတူင်ႇဝူင်းၵူၼ်းၶဝ်လၢတ်ႈဝႆႉဝႃႈ ၼႂ်းၶၢဝ်းတၢင်းသိုၵ်းမၢၼ်ႈတင်း သိုၵ်းရၶႅင်ႇ AA ပဵၼ်ပၢင်တိုၵ်းၵၼ်တီႈမိူင်းရၶႅင်ႇၼႆႉ ၵူၼ်းမိူင်းမီးလွင်ႈလႆႈလူႉတၢႆၸွမ်း 90 ပၢႆယဝ်ႉသေ ၵူၼ်းမိူင်းဢၼ်လႆႈမၢတ်ႇၸဵပ်းသမ်ႉ မီးၵႂႃႇမွၵ်ႈ 140 ၵေႃႉပၢႆယဝ်ႉၼႆ လႆႈႁူႉၸွမ်းၼင်ႇၶေႃႈမုၼ်းၶၢဝ်ႇ RFA ဢွၵ်ႇဝႆႉၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႄႈ ႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ႁဝ်းၶႃႈယွၼ်းသူးပၼ် ႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ်ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။